တေမႃးၸၢမ်းႁွင်ႉၵႂၢမ်းထွမ်ႇတူၺ်းသဵင်ၸဝ်ႈၵဝ်ႇ ၶႂ်ႈႁူႉမိူၼ်ၵၼ်ဝႃႈ သဵင်ၸဝ်ႈၵဝ်ႇတေဢွၵ်ႇမႃးမိူၼ်ႁိုဝ်။ တၢင်းလင်လွၼ်ႉၽႃႉ တင်းတိုၵ်ႉၸၢမ်းဝႆႉယူႇၶႃႈ။ ၼႆႉၵေႃႈ ႁဝ်းယူႇၶွင်ႉပီႈၶမ်းဢိင် လႄႈတင်းပီႈၸွမ်လႅင်းၶဝ်။ ထၢမ်မႃးလႄႈ။ ၸဝ်ႈၶႃႈ ပေႃးထူၺ်ႈၸႂ်ၶိုၼ်းလႄႈ ပီႈၵေႃႈ။ ပေႃးဝႃႈတေၸၢမ်းသဵင်ၼႆႉ ဢဝ်ၵႂၢမ်းထႆးၵွၼ်ႇလႄႈ။ ဢူဝ်ႇၶေႇ။ ဢႃႇၸၢၼ်ႇ မူၼ်ႈမူၼ်ႈယဝ်ႉၼႆဝႃႈ။ မေႃႁွင်ႉယဝ်ႉပီႈ။ မေႃႁွင်ႉ။ A minor ၼႄႇ A minor။ ဝႆႉၸႂ်။ ဢိူဝ်ႈ ၼႆႉ မူၼ်ႈမူၼ်ႈ မူၼ်ႈမူၼ်ႈၼႃႇ။ သဵင်ႁၢၵ်ႇ။ ႁိူၺ်း ႁွင်ႉမႂ်ႇလႆႈယူႇ။ ႁိူၺ်း။ คนต้องเข้าใจฉันวันนี้แหละ။ ၵမ်းၼႆႉ တေလႅၵ်ႈမႅၵ်ႈဢဝ်ဢႃႈၼႆႉ။ လႅၵ်ႈမႅၵ်ႈဢဝ်ၼႃႇ။ ပႆ ပႆ ပႆ။ ဢူဝ်ႇၶေႇ။ တဵင်ႈၵိုတ်းတၢင်းႁၵ်ႉယဝ်ႉၼႆႁႃႉ၊ ၸႂ်တေမွၼ်ႈမွၼ်ႈယဝ်ႉၼႆဝႃႈ၊ ၶေႃႈၵႂၢမ်းမွင်ၽႂ်ၶႂ်ႈထွမ်ႇၵေႃႈ။ ၶုၼ်ၼၢင်း ဢၼ်ၼၼ်ႉၼႃႇ။ ယဝ်ႉၼႆႁႃႉ။ ၼႃႇ မၼ်းၵေႃႈတေ ယၢင်ႇသဵင်ပဵၼ်လႅမ်ၼေႃႈ သဵင် သဵင်တေသၼ်ႇ။ သဵင်သၼ်ႇ။ ပဵၼ်တႄႉပဵၼ်တႄႉယဝ်ႉ။ တဵင်ႈၵိုတ်းတၢင်းႁၵ်ႉယဝ်ႉၼႆႁႃႉ၊ ၸႂ်တေမွၼ်ႈမွၼ်ႈယဝ်ႉၼႆဝႃႈ၊ ၶေႃႈၵႂၢမ်းမွင်ၽႂ်ၶႂ်ႈထွမ်ႇၵေႃႈ။ ၼႆႉၼႆႉ ၶဵၼ်ပႆတႃႉ။ ၵိုတ်းတၢင်းႁၵ်ႉယဝ်ႉၼႆႁႃႉ။ သဵင်ၼႆႉ။ တဵင်ႈၵိုတ်းတၢင်းႁၵ်ႉယဝ်ႉၼႆႁႃႉ၊ ၸႂ်တေမွၼ်ႈမွၼ်ႈယဝ်ႉၼႆဝႃႈ၊ ၶေႃႈၵႂၢမ်းမွင်ၽႂ်ၶႂ်ႈထွမ်ႇၵေႃႈ တႃႇပုၼ်ႈၸႂ်ၼင်ႈတမ်ႈဝႆႉ။ မၼ်းလူဝ်ႇ မၼ်းၵႆႉ ၶီးမၼ်းသုင်ၵႂႃႇ ၶီးမၼ်းသုင်ၵႂႃႇ ႁႂ်ႈသူႁွင်ႉလႆႈ မၼ်းပေႃးလူတ်းလႆႈသွင်ၶီး။ ဢၼ်ၼႆႉ ၸႂ်တိုၼ်ႇတဵၼ်ႈၼႃႇၶႃႈ။ ဢဝ်ၼႃႇ။ တဵင်ႈၵိုတ်း ဢူဝ်ႈ မၼ်းတမ်ႇပႆႇၺႃး တေ တဵင်ႈၵိုတ်း ႁွင်ႉ ႁိူၺ်း။ သွင် သၢမ် ဢဝ်ဝႃႈ။ တဵင်ႈၵိုတ်းတၢင်းႁၵ်ႉယဝ်ႉၼႆႁႃႉ၊ ၸႂ်တေမွၼ်ႈမွၼ်ႈယဝ်ႉၼႆဝႃႈ၊ ၶေႃႈၵႂၢမ်းမွင်ၽႂ်ၶႂ်ႈထွမ်ႇၵေႃႈ တႃႇပုၼ်ႈၼၢင်းၸႂ်တမ်ႈဝႆႉပၼ်ယဝ်ႉ။ ၵႂႃႇၼႆၵေႃႈ ၼွင်ႉဢမ်ႇၸၢင်ႈတိုတ်ႉၸၼ်။ ယၢၵ်ႈၵိၼ်လူး။ တဵင်ႈၵိုတ်းတၢင်းႁၵ်ႉယဝ်ႉၼႆႁႃႉ၊ ၸႂ်တေမွၼ်ႈမွၼ်ႈယဝ်ႉၼႆဝႃႈ၊ ၶေႃႈၵႂၢမ်းမွင်ၽႂ်ၶႂ်ႈထွမ်ႇၵေႃႈ တႃႇပုၼ်ႈၼၢင်းၸႂ်တမ်ႈဝႆႉပၼ်ယဝ်ႉ။ ၵႂႃႇၼႆၵေႃႈ ၼွင်ႉဢမ်ႇၸၢင်ႈတိုတ်ႉၸၼ် မိူဝ်ႈၸိူင်ႉၼၼ်ႁူဝ်။ ၵႂႃႇၼႆၵေႃႈပဵၼ် ပိူၼ်ႈလဵၼ်ႈၵေႃႈ လူဝ်ႇႁႃလမ်းတူဝ်လူးၼႃႇ။ ၶွင် GTK ၵေႃႈပဵၼ်ဢၼ်ဝႃႈ တႄႉႁႃႉ ယင်းဢမ်ႇမီး။ တႄႉယင်းၵိုတ်း တႄႉ ၵေႃႈပဵၼ်ၼႆၵေႃႈတႄႉၼေႃႈ။ 11 ၼၼ်ႉၼႃႇ။ 11 ၼၼ်ႉ။ ယဝ်ႉၼႆႁႃႉ ၸႂ်တေမွၼ်ႈမွၼ်ႈယဝ်ႉၼႆဝႃႈ ၶေႃႈၵႂၢမ်းမွင် ၵိုတ်းတၢင်းႁၵ်ႉယဝ်ႉၼႆႁႃႉ ၸႂ်တေမွၼ်ႈမွၼ်ႈယဝ်ႉၼႆဝႃႈ ၶေႃႈၵႂၢမ်းမွင် ၽႂ်ဢမ်ႇၶႂ်ႈထွမ်ႇၵေႃႈ ပဵၼ် တဵင်ႈၵိုတ်းတၢင်း ၶဝ်ႈမႃး ၵႂၢင်ႈလႄႈပုၼ်ႉၼႃႇ။ သူႁွင်ႉဝႆးၵႂႃႇ ထိုင်တွႆႇ မႃးၸပ်းၼႂ်းတႃဝႆး မိူဝ်ႈလႂ်သမ်ႉတေၸၢင်ႈၶိုၼ်းႁၼ် မွင်ပႃးဝၼ်းႁဝ်းတႃႉ။ ၼွင်ႉမူဝ်း ဢေႃႈၶႃႈ မႃးပႂ်ႉပီႈလွၼ်ႉၽႃႉၸၢမ်းသဵင်ၼႆဝႃႈၼႆႉ တင်းပီႈၼွၼ်းၶမ်း တေမႃးၸၢမ်းသဵင်ၼႆဝႃႈ ၼွင်ႉမူဝ်းတႄႉ တိုၵ်ႉဝူၼ်ႉ ယင်းယုမ်ႇမႃး ၶိုၼ်းႁၼ် မၼ်းတေဝႆးၵႂႃႇ လူဝ်ႇၸႂ်ႉမၼ်းၸိူင်ႉ မိူဝ်ႈလႂ်သမ်ႉတေၸၢင်ႈၶိုၼ်းႁၼ် မုင်ႈမွင်းဝၼ်းႁဝ်းတင်းသွင်ၼၼ်ႉ တေၶိုၼ်းၶွႆႈထူပ်းၵၼ် သမ်ႉတေၸၢင်ႈၶိုၼ်းႁၼ် မုင်ႈမွင်းဝၼ်းႁဝ်းတင်းသွင်ၼၼ်ႉ တေၶိုၼ်းၶွႆႈထူပ်းၵၼ်။ ဢူဝ်ႇၶေႇ။ ဢူဝ်ႇၶေႇ။ ၵပ်းၼဝ်ႈတႃဝႆႉ မိူဝ်ႈလႂ်သမ်ႉတေၸၢင်ႈၶိုၼ်းႁၼ်။ တီႈၼႆႈဝႆႉဢိတ်း ဝႃႈတင်ႈၶိုၼ်းႁၼ် ဢိူဝ်ႈ ၼႆႉၼႃႇ ၵေႃႈလႆႈဢွၵ်ႇသဵင်လီ ၵေႃႈမၼ်းယၢဝ်း တေၶိုၼ်းၶွႆႈထူပ်းၵၼ်။ ဢၼ်ၼႆႉ လူဝ်ႇၵေႃႈ ၽိုၵ်းတႅမ်ႈမႃးၼႃႇ။ ၶွင်ႇလိူဝ်သေၼႆႉ ထႅင်ႈဢိတ်းၼိုင်ႈ။ မွင်းပႂ်ႉဝၼ်းႁႃတင်းသွင်ၼၼ်ႉ။ လဵဝ်ႁဝ်းမႃးလႆႈ ႁွင်ႈၽုင်ၼေႃႈ ႁွင်ႈၽုင်လႆႈၼေႃႈ ႁွင်ႈၽုင်လႆႈၼႃႇ ႁွင်ႈၽုင်လႆႈ လႄႈၵေႃႈ တေလႆႈၵႂႃႇထၢႆႇၵႂႃႇပွႆႇဢၼ်ၼၼ်ႉၼႃႇ။ ၸႂ်ႈ။ ဢၼ်ၼႆႉလႄႈ ၶႂ်ႈငိၼ်းသဵင်ၸဝ်ႈၵဝ်ႇဝႃႈ တေမိူၼ်ႁိုဝ်ႁႄ မႃးၸၢမ်းတူၺ်းသဵင်ၶႃႈဝႃႈ ႁိုဝ်ပေႃးၸိုမ်ႈပႅတ်ႈမူတ်းၶႃႈဢေႃႈ။ ထူပ်းၵၼ်မႂ်ႇ ဝီႇတီႇဢူဝ်ႇႁူဝ်ၼႃႈၶႃႈ။ ၼူၼ်းၶမ်းလႃႈသဵဝ်ႈ။